ဢၼ်ႁဵတ်းၵၢၼ်တြႃး ပဵၼ်ရႁၢၼ်းတႃႇၸူၼ်ထွတ်ႈမျၢတ်ႈႁႂ်ႈလႄႈ ပေႃးဝႃႈ ၽြႃးပဵၼ်ၸဝ်ႈတေႁေႃးတႃႇၼ ဢၼ်ၼၢင်းမလိၵႃႇလူႇတၢၼ်းၼႆႉ ၽွၼ်းလီမၼ်းပၼ်ၸိူင်ႉၼႆၸိူင်ႉၼႆၼႆ ဢမၢတ်ႈသွင်ၵေႃႉၼႆႉ သမ်ႉဢမ်ႇၼႃႇလူဝ်ႇႁႂ်ႈသူၺ်ႇ ပေႃးၶဝ်လႆႈထွမ်ႇတြႃးၼၼ်ႉၼႆ ၶဝ် ၽွၼ်းလီမၼ်းႁႅင်းယႂ်ႇၵၢၼ်ၼၼ်ႉလႄႈ ၶဝ်တေသူၺ်ႇႁႂ်ႈၵႃႈၶႃႈတေပိၼ်ႈတၢႆဝႃႈ။ ၽြႃးပဵၼ်ၸဝ်ႈႁူႉၸိူင်ႉၼၼ်လႄႈ သမ်ႉပေႃးဢမ်ႇႁေႃး ၽွၼ်းလီတႃႇၼဢၼ်ၼႆႉ မၼ်းယႂ်ႇတၢၼ်ႇၸိူဝ်းၼႆႉၼၼ်ႉၼေႃႈ။ ၼၢင်းမလိၵႃႇလႆႈလူႇၼႆႉ ၸွင်ႇႁဝ်းၶိုတ်းမၼ်း ဢမ်ႇၶိုတ်း။ ပေႃးႁဝ်းဢဝ် ႁဝ်းပႆႇယၢမ်ႈၶဝ်ႈဝိပသ်သၼႃႇတြႃးႁေပွၵ်ႈတႄႉ သိုင်သူၵႂႃႇႁူႉဝႃႈ ၼၢင်းမလိၵႃႇတၢႆယဝ်ႉ မၼ်းလႆႈလူႇတၢၼ်းၽြႃးပဵၼ်ၸဝ်ႈ လႆႈၵၢပ်ႈသွမ်းရႁၢၼ်းတႃႇၸဝ်ႈ 500 ဝႃႈၼႆ မၼ်းတၢႆယဝ်ႉၼႆ ႁဝ်းတေဝၢင်းၵႂႃႇၵႃႈလႂ် ၵႂႃႇမိူင်းၽီယဝ်ႉ ႁဝ်းဝႃႈၼႆဢေႃႈ။ ၸွင်ႇၸႂ်ႈၶႃႈ။ ၼၢင်းမလိၵႃႇၼႆႉ ဢမ်ႇၵႂႃႇမိူင်းၽီၼႃႇ၊ မၼ်းႁဵတ်းၵၢၼ်ဝိပသ်သၼႃႇတြႃးႁေလႄႈ ၵုၵ်ႉၵုၵ်ႉၸႃႉ ၸႂ်ဢၼ်ဢမ်ႇလီၼၼ်ႉ ပေႃႇမႃးတီႈၸႂ်မၼ်း စိတ်ႉတႃႇၼုပတ်ႉသၼႃႇ ဢၼ်ဝႃႈၵေႃႈ မၼ်းမေႃတူၺ်းႁေလႄႈ မၼ်းတၢႆၸွမ်းၸႂ်ၵုၵ်ႉၵုၵ်ႉၸႃႉမၼ်းၼၼ်ႉ ၵႂႃႇငရၢႆးယူႇ။ ယေႃးၵီႇယေႃးၶဝ်ဢိူၺ်း ၵွပ်ႈၼၼ်ၼေႃႈ မႄႈသၢဝ်ၼႆႉ မၼ်းဢမ်ႇ ပေႃးဢမ်ႇၸႂ်ႈဝႃႈ မႃးၶဝ်ႈပၢင်တြႃးၼႆ မၼ်းၸၢင်ႈဢီႈတီႈဢွႆႈၸွႆႈႁေ သပ်းလႅင်းၼႄၵၼ်ၼၼ်ႉလႄႈ ၵႅၼ်ႇလၵ်းၶႃႈ ၸင်ႇလႆႈဝႃႈ မႃးၶဝ်ႈတြႃးလႄႈ ၼႃႈတေသပ်းလႅင်းပၼ်သူ ၶႅမ်ႉၶႅမ်ႉဢိူဝ်ႈ။ ဢၼ်ပိူၼ်ႈၸႂ်ႈပီႈၼွင်ႉႁဝ်း ပိူၼ်ႈႁၢမ်ႈမႃး ၵဝ်ဢမ်ႇၵႃးႁဵတ်းၼႃႈပႂ်ႉသူ သူပႃးၼႆ မၼ်းၼႆႉ ၵဝ်သၵ်းသူပီႈၼွင်ႉၸိူဝ်းၼႆႉၵေႃႈလႆႈ သွင်ၽွင်ႈႁိုဝ်။ ၸိူင်ႉၼၼ်ၶႃႈဢေႃႈ။ ၵမ်းၼႆႉ ၼၢင်းမလိၵႃႇ ႁေႃၶမ်းလူင် လူႇယႂ်ႇတၢၼ်းလူင် လူႇၺႃးတူၼ်ၽြႃးပဵၼ်ၸဝ်ႈ ၸႅတ်ႈၸႅတ်ႈ တင်းၵႃႇငရၢႆးလႄႈ ၸိူဝ်းႁဝ်းၸိူဝ်းၼႆႉ ပေႃးဢမ်ႇလႆႈဝႆႉ မၵ်ႉၽူဝ်ႇၵုသူဝ်ႇၼႆ ငရၢႆးပႂ်ႉႁပ်ႉႁဝ်းဝႆႉၶႃႈဢေႃႈ။ တွင်းၸႂ်ၶႃႈ။ ၵမ်းၼႆႉ တႃႇၼ သီႇလ ၵုသူဝ်ႇၼႆႉၼႆႉ ၼိုင်ႈၸၢတ်ႈပေႃးပႂ်ႉၼႆႉ မၼ်းဢဝ်လွတ်ႈလႆႈဢပႄႇယူႇၼႆၶႃႈဢေႃႈ။ ၵမ်းၼႆႉ သမထၵုသူဝ်ႇၼႆႉ သိုင်ဝႃႈ ၽၢႆႇသူၵေႃႈတူၵ်း မၢၵ်ႇၼႃႈပႆႁဵတ်းၸႂ်ၼိမ် ထူၺ်ႈလူမ်းၶဝ်ႈလူမ်းဢွၵ်ႇ ၸႂ်ၼိမ်တိၵ်းတိၵ်း မေႃတူၺ်း မေႃဢဝ်ၺၢၼ်ႇႁႂ်ႈတူၺ်း ဢၼ်ၼႆႉပဵၼ်ဢၼ်ၼႆႉ ဢၼ်ၼႆႉပဵၼ်ဝေႇတၼႃႇ ဢၼ်ၼႆႉပဵၼ်ဢုပဵၵ်ႉၶႃႇ ဢၼ်ၼႆႉဢဝ်သိတ်ႉတႃႇၼုပတ်ႉသၼႃႇတူၺ်း ဢၼ်ၼႆႉဢဝ်ၵႃႇယႃႇၼုပတ်ႉသၼႃႇတူၺ်း ဢၼ်ၼႆႉဢဝ်ပဵၼ်ႁွင်ႉ ၶယဝႃႇယ ဢၼ်ၼႆႉၶယ ၶၼိၵ ဢၼ်ၼႆႉၶၼိၵမရၼ ဢၼ်ၼႆႉပဵၼ်ဢၼ်ၼႆႉ ဢၼ်ၼႆႉ သူပႆႇႁူႉၸိူင်ႉၼႆ သူဢမ်ႇၵႂႃႇၼင်ႈႁေ သူသမ်ႉပေႃးမိၼ်ၵႂႃႇလႄႈ ၶႂ်ႈၵႂႃႇတူၺ်း ဢိင်သၼ်ႇမၼ်းတလေးပဵၼ်ႁိုဝ်ၼႆ သူၼင်ႈၵၢင်ၶိုၼ်းၼႆ ၵႂႃႇတင်းတူဝ်ၵႂႃႇလႆႈ။ ဢၼ်ၼႆႉပဵၼ်ဢွင်ႇသမထ။ ႁဝ်းတေၵႂႃႇတူၺ်းဢိင်သၼ်ႇၼႆ ၵူဝ်ပိူၼ်ႈႁၼ်ႁဝ်း ဢထိထၢၼ်ႇႁႂ်ႈၼင်လိၼ်တႅၵ်ႇ ဢီႈပႆႁႂ်ႈၽႂ်ႁၼ်ၵဝ်ၵႂႃႇၼႂ်းလိၼ်ၼႆၵေႃႈလႆႈ။ ဢၼ်ၼႆႉဢွင်ႇသမထ။ ဢၼ်ၼႆႉသမ်ႉ ၵုသူဝ်ႇသမထ ဢၼ်ၼႆႉၼႆႉ ထပ်ႉတူၼိပ်ႉပၢၼ်ႇသမ်ႉ ၶုၺ်ႁႄ ဢိတ်း ပိၵ်ႉၵႅၼ်ႇၵႅၵ်ႉ ယေႃးၵီႇယေႃးၶဝ်။ ဢၼ်ၼႆႉသမ်ႉ ၵႂႃႇၽႅဝ်တီႈမိူင်းၾၢင်ဝႆႉ ဢၼ်ၼႆႉ ၵုသူဝ်ႇဢၼ်ၼႆႉ သမ်ႉမေႃမူတ်းဢႃႈ။ ၵုသူဝ်ႇၼႆႉၵေႃႈ သမ်ႉမေႃမူတ်းဢႃႈ။ ပၢၼ်ၽြႃးပဵၼ်ၸဝ်ႈႁဝ်း တူၺ်းလွၵ်ႇၽြႃးပဵၼ်ၸဝ်ႈႁဝ်း ၵႂႃႇတုင်းသွမ်းၼၼ်ႉလႄႈ ၵႂႃႇႁၼ်မူႇမႄႈၵိၼ်ၶီႈဝႆႉ။ ၽြႃးပဵၼ်ၸဝ်ႈႁဝ်းယုမ်ႉ